မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 27 10 လိူၼ် 2025 ၼႆႉလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇ ၵူၼ်းပၢႆႈၽေးသိုၵ်းၵျွၵ်ႉမႄး ယဵပ်ႇၺႃးမၢၵ်ႇ ဢွၼ်ႇယိင်းတၢႆထင်တီႈ ထဝ်ႈၸၢႆးမၢတ်ႇၸဵပ်း ၼႆလႄႈ ပွင်ႇၵႂၢမ်းဢၼ်ဝႃႈ ၶဝ်ႈမၢၼ်ႈဢိုၼ်ၶဝ်ႈတႆး ၼႆၼၼ်ႉသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇ တႅမ်ႈတၢင်ႇဝႆႉဝႃႈ ၵူၼ်းပၢႆႈၽေးသိုၵ်းၵျွၵ်ႉမႄး ယဵပ်ႇၺႃးမၢၵ်ႇ ဢွၼ်ႇယိင်းတၢႆထင်တီႈ ထဝ်ႈၸၢႆးမၢတ်ႇၸဵပ်း ၼႆၸွမ်းၵၼ်ၶႃႈ။ ၵူၼ်းပၢႆႈၽေးသိုၵ်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ယဵပ်ႇၺႃးမၢၵ်ႇ ႁိမ်းဝၢၼ်ႈၼမ်ႉမင်းသေ ဢွၼ်ႇယိင်းၵေႃႉၼိုင်ႈတၢႆထင်တီႈ ထဝ်ႈၸၢႆးၵေႃႉၼိုင်ႈမၢတ်ႇၸဵပ်းတီႈၶႅၼ် ဝႃႈၼႆၶႃႈဢေႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 10 ပီ 2025 ဝၼ်းသဝ် ယၢမ်းဝၢႆးဝၼ်း 1 မူင်းပၢႆ ထဝ်ႈၸၢႆးၵေႃႉၼိုင်ႈလႄႈ ဢွၼ်ႇယိင်းၵေႃႉၼိုင်ႈ ၽွင်းၵႂႃႇဢဝ်ၶူဝ်းၶွင်တီႈထဵင်ႁႆႈ ႁိမ်းဝၢၼ်ႈၼမ်ႉမင်းၼၼ်ႉ ၽႃႇၺႃးမၢၵ်ႇ ဢၼ်ႁၢင်ႈၵၢင်ဝႆႉႁိမ်းတၢင်းသေ လႆႈမၢတ်ႇၸဵပ်းလူႉတၢႆ ဝႃႈၼႆၶႃႈဢေႃႈ။ ၵူၼ်းၼုမ်ႇၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်ဢၢင်ႈၵႂႃႇဢဝ်ၶူဝ်းၶွင်တီႈထဵင်ႁႆႈ 11 လၵ်းသေ ယဵပ်ႇၺႃးဢေႃႈ။ မိူဝ်ႈထဝ်ႈၸၢႆးလူင်းၵႂႃႇတီႈထဵင်သေ ဢဝ်ၶူဝ်းဢဝ်ၶဝ်ႈယူႇၼၼ်ႉ လုၵ်ႈဢွၼ်ႇၵႂႃႇၽႃႇၺႃးမၢၵ်ႇႁိမ်းတၢင်း ၵူၼ်းထဝ်ႈၼၼ်ႉ ဢၼ်တေမႃးၸွႆႈလုၵ်ႈဢွၼ်ႇ မႃးၽႃႇၺႃးမၢၵ်ႇထႅင်ႈ မၢၵ်ႇတႅၵ်ႇသွင်လုၵ်ႈဢေႃႈ။ လုၵ်ႈဢွၼ်ႇတိူဝ်ႉၺႃးတီႈၵေႃႉႁူဝ်သေ တၢႆၵမ်းလဵဝ်။ ၵူၼ်းထဝ်ႈၼၼ်ႉတႄႉ တိူဝ်ႉတီႈၶႅၼ်ၵူၺ်းၶႃႈ ဝႃႈၼႆ။ ဝၢၼ်ႈၼမ်ႉမင်းၼႆႉ မီးၼႂ်းၵႄႈဝဵင်းၵျွၵ်ႉမႄး တင်းဝဵင်းမိူင်းငေႃႉ ယၢၼ်ၵႆဝဵင်းၵျွၵ်ႉမႄး မွၵ်ႈ 12 လၵ်း။ မိူဝ်ႈၼႂ်းဝၼ်းထီႉ 18 ပူၼ်ႉမႃးၼႆႉၵေႃႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇတီႈၵျွင်း ဝၢၼ်ႈၼမ်ႉမင်း သင်ႇၶတူၼ်ၼိုင်ႈ မၢတ်ႇၸဵပ်းႁၢဝ်ႈႁႅင်း မိူဝ်ႈၼႆႉၼင်ႇၵဝ်ႇ။ ၼႂ်းဝၼ်းထီႉ 8 ၼၼ်ႉၵေႃႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇဝၢၼ်ႈၼမ်ႉမင်း တႅၵ်ႇတိူဝ်ႉၶူဝ် ဢၼ်မီးဢႃႇယု 100 ပီပၢႆ လူႉၵွႆၵႂႃႇၼႆၶႃႈ။ ပၢႆးတပ်ႉသိုၵ်းမၢၼ်ႈ ယိုတ်းၵုမ်းၵမ်လႆႈဝဵင်းၵျွၵ်ႉမႄး သၢႆသိုၵ်းတဢၢင်း TNLA ၵမ်ႈၽွင်ႈ ထွႆဢွၵ်ႇၵႂႃႇၸွမ်းသဵၼ်ႈတၢင်းၵျွၵ်ႉမႄး မိူင်းငေႃႉ။ ယွၼ်ႉၼၼ် ၵူၼ်းမိူင်းၸိူဝ်းယူႇၸွမ်းသဵၼ်ႈတၢင်းသၢႆတၢင်းၼၼ်ႉ လႆႈဢွၼ်ၵၼ်ငိူင်ႉပၢႆႈဢွၵ်ႇႁိူၼ်းယေးသေ ၵႂႃႇယူႇသဝ်းဝႆႉၼႂ်းသူၼ်ၼႂ်းႁႆႈ တေႃႇထိုင်ယၢမ်းလဵဝ် ပႆႇႁတ်းပွၵ်ႈမိူဝ်းယူႇၶိုၼ်းႁိူၼ်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၽွၼ်းယွၼ်ႈ ဢၼ်ၶဝ်ၵၢင်ႈမၢၵ်ႇသႂ်ႇၵၼ်ၶႃႈၼေႃႈ။ ၵူၼ်းမိူင်းဢၼ်ဢမ်ႇႁူႉလွင်ႈတၢင်းသင်သမ်ႉ ၺႃးၸၢၵ်ႈမၼ်းၸွမ်းၶႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ပွင်ႇၵႂၢမ်းဢၼ်တႅမ်ႈတၢင်ႇဝႆႉဝႃႈ ၶဝ်ႈမၢၼ်ႈဢိုၼ်ၶဝ်ႈတႆး ၼႆၸွမ်းၵၼ်ၶႃႈ။ ၸုမ်းသိုၵ်းမၢၼ်ႈၶႂၢၵ်ႈမိူင်း ၶတ်းၸႂ်တဵၵ်းတဵင် ယႃႉၵဝ်းဢူမ်ဢိုၼ် ၽိင်ႈငႄႈသိုၵ်းပိုၼ်း လိၵ်ႈလၢႆးၵႂၢမ်းလၢတ်ႈႁဝ်း ၵူႈလွၵ်းၵူႈလၢႆး ၵူႈၸိူဝ်ႉၵူႈပိူင် ၵူႈၸဝ်ႉၼႂ်ဝၼ်းၶမ်ႈ ဢၼ်ဝႃႈၼၼ်ႉ လၢတ်ႈယူႇ တႅမ်ႈယူႇ ပွင်ႉယူႇ။ ပၢၵ်ႇၼႄတၢင်းၵူၼ်းမိူင်းတႆးႁဝ်းၵေႃႈ သမ်ႉပေႃးဢမ်ႇမေႃသုတ်းသဵင်ႈယဝ်ႉတူဝ်ႈသေပွၵ်ႈယဝ်ႉ။ ဢမ်ႇလိူဝ်သေ လွင်ႈၽုၵ်ႇႁႆႈသွမ်ႈၼႃး လွင်ႈမၢၵ်ႇၶဝ်ႈတဝ်ႈၼမ်ႉၸိူဝ်းၼႆႉၵေႃႈ ၶဝ်မႃးၸွမ်ၸိမ် ၸွၼ်ၸဵင်ႇၽိုတ်ႉႁိမ် ၸီႉၸွမ်းၶဝ်သေ ဢဝ်ၶွင်မၢၼ်ႈၶဝ် မႃးႁူမ်ႈတဵၵ်းတဵင် သုမ်ႇငမ်းပုတ်ႈတႅၼ်း ပၼ်ၸိုဝ်ႈတိၵ်းတိၵ်းလႄႈ မိူၼ်ၼင်ႇၸိုဝ်ႈသဵင် ၶေႃႈႁိၵ်ႈၶဝ်ႈၼႆၵူၺ်း။ ၵူၼ်းမိူင်းတႆးၵမ်ႈၼမ် ႁဝ်းယင်းတေႁူႉၸၵ်းၸိုဝ်ႈမၢၼ်ႈၼမ်လိူဝ်သေ ၸိုဝ်ႈတႆးလူးၵွၼ်ႇယဝ်ႉ။ ၵူၼ်းၵမ်ႈၼမ် ၸုပ်ႈသႅၼ်းပၢၼ်ၵၢင် ဢႃႇယု 40 လူင်းတႂ်ႈ ဢၼ်ယူႇၸွမ်းတႄႇသၢပ်ႇဝဵင်း ႁိမ်းဝဵင်း တေႃႇထိုင်ၼႂ်းဝဵင်းမိူင်းတႆးၵမ်ႈၽွင်ႈ တေႁူႉၸၵ်းၸိုဝ်ႈၶဝ်ႈမၢၼ်ႈ ၸိူင်ႉၼင်ႇ ငတ်ႉၸဵင်ႇ ငတ်ႉၸွႆး ငတ်ႉၸွႆးမူၺ်း ဢႄႉမတ်ႉထႃႉ မီးတူင်း ပေႃႇသၢၼ်းမူၺ်း သူၺ်ႇဝႃႇထုၼ်း သူၺ်ႇဝႃႇယႃႉ ၸူႇပႃႇ ၸူႇပႃႇၽွႆႉ ၸူႇပႃႇတၢင်းၵႃး သိၼ်းတဵင်ႇၵီႇ သိၼ်းတီႇရီႇ မၼေႃးႁႃႇရီႇ ၵဝ်ႉၸီး သူၺ်ႇလီႇ ယႃႇၸေႃႇ တၢင်းၵႃး ဢိၼ်းမႃႇ ၸဵင်ႇတလေး ၺႅတ်ႉတွင်ႇပႅၼ်ႇ မေႃႇပီႇ ၸိူဝ်းၼႆႉလွၼ်ႉလွၼ်ႉ။ ဢၼ်တေႁူႉၸၵ်းၸိုဝ်ႈၶဝ်ႈမိူင်းတႆး မိူၼ်ၼင်ႇ ၶဝ်ႈႁၢဝ်ႉ ၶဝ်ႈသႅင် ၶဝ်ႈၼူၵ်ႉတဵတ်ႇ ၶဝ်ႈမဵတ်ႉယၢဝ်း ၶဝ်ႈလၢင်ႇလူင် ၶဝ်ႈလၢင်ႇပၢၼ်ၶျေး ၶဝ်ႈမဵတ်ႉမူၼ်း ၶဝ်ႈမူၼ်ႇႁူင်းပုၵ်ႉ ၶဝ်ႈမူၼ်ႇႁူင်းႁွမ် ၶဝ်ႈၵႂၢႆးလမ်ႁူင်းယၢဝ်း ၶဝ်ႈၵၢင်ၶွင်ႇ ၶဝ်ႈလိူင်သၢင်ႇ ၶဝ်ႈလႅင်ဢွၼ်ႇ ၶဝ်ႈလႅင်လူင် ၶဝ်ႈလၢႆး ၶဝ်ႈပူႇ ၶဝ်ႈၵမ်ႇတႃဢွႆႈ ၶဝ်ႈလမ်မႃၶုၼ်ႇ ၶဝ်ႈလမ်ပႃမူၼ်ႇ ၶဝ်ႈသၢင်း ၶဝ်ႈသၢင်းႁွမ် ၶဝ်ႈမူသီ ၶဝ်ႈၶမ်းပႃး ၶဝ်ႈၸွၼ်ႈ ၶဝ်ႈလၢႆးၵႆႇၶၼ် ၶဝ်ႈလၢႆးလိင်း ၶဝ်ႈဝႃႉ ၶဝ်ႈၼဵပ်ႉၸၢင်ႉ ၶဝ်ႈၶႆႇပူ ၶဝ်ႈတႅမ်ႇဢႅၵ်ႇ ၶဝ်ႈၼေႃႇၽႄႈ ၸိူဝ်းၼႆႉတႄႉ လိူဝ်သေၵူၼ်းထဝ်ႈ ဝၢၼ်ႈၼွၵ်ႈၼႃးပၢင်ႇလႄႈ ၽူႈလဵပ်ႈႁဵၼ်းၶဝ်ၼၼ်ႉ ဢမ်ႇမီးၽႂ်ၶႂ်ႈႁူႉၸၵ်းၼမ်ယဝ်ႉ။ တၢင်းႁဵတ်းလၢႆးသၢင်ႈၸုမ်းသိုၵ်းမၢၼ်ႈ ၶုၼ်မိူၵ်ႈမႂ်ႈၶဝ်ၼႆႉ ၶဝ်ဢဝ်မႃးတဵၵ်းၸႂ်ႉၵူၼ်းမိူင်းတႆးႁဝ်းၽုၵ်ႇ ႁႂ်ႈၵူၼ်းမိူင်းတႆးႁဝ်းသိုဝ်ႉၵိၼ်ၶဝ်ႈမၢၼ်ႈ ၶဝ်ႈမဵၼ်သႃး ၶဝ်ႈၵႅၼ်ႇ ၶဝ်ႈယၢႆႈၶဝ်သေ ဢဝ်ၸိူဝ်ႉၶဝ်ႈမိူင်းတႆး မိူဝ်းၽုၵ်ႇမိူင်းမၢၼ်ႈ ဢထမ်ႇမတဵၵ်းၵဵပ်းသိုဝ်ႉ ၶဝ်ႈလီ ၶဝ်ႈဝၢၼ် ၶဝ်ႈႁွမ်မိူင်းတႆးႁဝ်းၵႂႃႇၵိၼ် ႁဵတ်းၼႆမႃး 20-30 ပီမိူင်းယဝ်ႉ။ ၸၢင်ႈႁဵတ်းႁိုဝ် ပိူၼ်ႈပဵၼ်ၶုၼ် ႁဝ်းပဵၼ်ၶႃႈလူး သုတ်းတီႈႁဝ်းဢမ်ႇပေႉပိူၼ်ႈၼႃႇ။ လိူဝ်သေဝႃႈၼၼ်ၼၼ်ႉ ၵူၼ်းမိူင်းတႆးဢမ်ႇၸၢင်ႈဝႃႈ ဢမ်ႇမေႃဝႃႈသင်ထႅင်ႈယဝ်ႉႁိုဝ်ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇပွင်ႇၵႂၢမ်းႁူဝ်ၼႆႉၵေႃႈ ပဵၼ်သူမ်ၶွမ်ႁိုၼ်းတႅမ်ႈဝႆႉၼႆၶႃႈၼေႃႈ။ ၼႆႉၵေႃႈတေလႆႈဝႃႈတႅမ်ႈဝႆႉလၢႆပီမိူင်းယဝ်ႉၶႃႈ။ မိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈဝႃႈၵႂၢမ်းၵႃႈၶဝ်ႈၵူၺ်းၶႃႈၼေႃႈ။ မၼ်းတေမီးထႅင်ႈလၢႆၸိူဝ်ႉလၢႆလွင်ႈ မိူၼ်ၸိူင်ႉၼင်ႇ ၸိုဝ်ႈဝၢၼ်ႈၸိုဝ်ႈဝဵင်းလႄႈ မိူၼ်ၸိူင်ႉၼင်ႇ တၢင်းၵိၼ်တၢင်းယမ်ႉၸိူဝ်းၼႆႉၵေႃႈ တေလႆႈဝႃႈပိူၼ်ႈႁိမ်ဢဝ်ၵႂႃႇတင်းၼမ်ၼႆၶႃႈၼေႃႈ။ ပဵၼ်ၸိုဝ်ႈပိူၼ်ႈၵႂႃႇတင်းၼမ်တင်းလၢႆယဝ်ႉ။ မၢင်ၵေႃႉယင်းဢမ်ႇႁူႉၸၵ်းဝႃႈ ၸိုဝ်ႈတၢင်းၵိၼ်ဢၼ်ၼၼ်ႉ ၸိုဝ်ႈဝဵင်းဢၼ်ၼႆႉ ၸိုဝ်ႈၽၢႆႇတႆးမၼ်းဝႃႈႁိုဝ်ၼႆၵေႃႈ ယင်းဢမ်ႇႁူႉၸၵ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ် မၼ်းဢမ်ႇၵွမ်ႉၵႃႈၶဝ်ၵူၺ်းယဝ်ႉၶႃႈ။ မိူၼ်ၼင်ႇၵူၼ်းႁဝ်းၶႃႈၵေႃႈ ၸိူဝ်းဢၼ်လႆႈၵႂႃႇၶိုၼ်ႈႁူင်းႁဵၼ်းမၢၼ်ႈသေ မီးၸၼ်ႉသုင်ၼၼ်ႉ သမ်ႉၵႂႃႇပဵၼ်ၸႂ်မၢၼ်ႈၼႆၵေႃႈမီးၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၵေႃႈ ဢမ်ႇလႆႈဝႃႈတင်းမူတ်းၶႃႈ။ မိူၼ်ၼင်ႇဢၼ်ၶိုၼ်းမႃးပူၵ်းပွင်ပၼ်တႆးႁဝ်း ပူၵ်းပွင်ပၼ်လုၵ်ႈဢွၼ်ႇတႆးႁဝ်းၼႆၵေႃႈ မီးတင်းၼမ်တင်းလၢႆယူႇ။ ၵူၺ်းၵႃႈဝႃႈ ၵမ်ႈၽွင်ႈၼၼ်ႉၵေႃႈ သမ်ႉဢဝ်ၵႂႃႇပဵၼ်ပိူၼ်ႈ ႁဵၼ်းလိၵ်ႈလၢႆးပိူၼ်ႈယဝ်ႉၵေႃႈ သမ်ႉဢဝ်ၵႂႃႇပဵၼ်ပိူၼ်ႈလုမ်းလုမ်းၼႆၵေႃႈမီးၶႃႈၼေႃႈ။ ဢၼ်ႁဵၼ်းလိၵ်ႈလၢႆးပိူၼ်ႈ ထိုင်ၸၼ်ႉထိုင်ၸွမ်သေယဝ်ႉၵေႃႈ သမ်ႉၶိုၼ်းမႃးပဵၼ်ႁႅင်းလူင် တွၼ်ႈတႃႇမူႇဝၢၼ်ႈႁဝ်း တွၼ်ႈတႃႇဝဵင်းႁဝ်း တွၼ်ႈတႃႇၸိူဝ်ႉၸၢတ်ႈတႆးႁဝ်းၼႆၵေႃႈ သမ်ႉမီးမိူၼ်ၵၼ်ၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶဝ်ၵူႈၵေႃႉ တီႈၶဝ်ႈမႃးပၼ်ႁႅင်း တေႃႇပေႃးသုတ်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။